ထွၼ်ထႅင်ႈဢိတ်းၼိုင်ႈၼေႃႈ။ ၶႃႈယၢမ်ႈတေၵိုတ်းႁႅင်းယူႇ ၶႃႈလၢတ်ႈဝႆႉဝႃႈ ပဵၼ် 12 မူင်းၼႃႇ။ ၶႂ်ႈသင်ႇလၢတ်ႈၶိုၼ်းထႅင်ႈ ၼႃႈတီႈလႄႈ ပုၼ်ႈၽွၼ်း ၵွပ်ႈပိူဝ်ႈသင် ၼႂ်းပိူင်ႁဝ်း လၢႆဝႆႉၼႂ်းပၢင်ၵုမ်ၵၼ် ႁဝ်းၼႆႉ ဝၼ်းမိူဝ်ႈၼႆႉ ႁဝ်းမီးႁွင်ႈၵၢၼ်လူင် ဢၼ်ၼၼ်ႉ ပိူင်ၶွတ်ႇၽွတ်ႈႁဝ်း ၶႂ်ႈသူႁူႉဝႆႉ။ ပိူင်ၶွတ်ႇၽွတ်ႈႁဝ်း ပဵၼ်ၸိူင်ႉႁိုဝ်လႃႇၼႆ ႁဝ်းၼႆႉ ႁဝ်းမီးႁွင်ႈၵၢၼ်လူင်။ ပေႃးႁွင်ႈၵၢၼ်လူင်ၼႆ ၼႂ်းသူၸိူဝ်းၼႆႉ ၵမ်ႈၼမ်ၼႆႉ တေပဵၼ်ႁွင်ႈၵၢၼ်ဢုပ်ႉပိူင်ႇလႄႈ ႁွင်ႈၵၢၼ်ၽၢႆႇသိုၵ်း။ ၵွပ်ႈပိူဝ်ႈႁဝ်းမီးႁွင်ႈၵၢၼ်လူင် ႁွင်ႈၵၢၼ်လူင်ၽၢႆႇၵႄႈၶႄၼႆႉ ႁွင်ႈၵၢၼ်လူင်ၽၢႆႇၵႄႈၶႄၼႆႉ ၵဵဝ်ႇၵပ်းလွင်ႈၽၢႆႇသိုၵ်း။ ၼႃႈတီႈၽၢႆႇသိုၵ်းၼၼ်ႉ မီးသင်ၼႆၵေႃႈ မီးဝႆႉမူတ်းဢႃႈ ၼိုင်ႈ သွင် သၢမ် သီႇ ႁႃႈ ၼႃႈ။ ၵူၺ်းဝၼ်းမိူဝ်ႈၼႆႉ ႁဝ်းတေမႃးလၢတ်ႈၼႄလွင်ႈၼႃႈတီႈဢိူဝ်ႈ။ ပုၼ်ႈၽွၼ်းၼၼ်ႉ ပုၼ်ႈၽွၼ်းၽၢႆႇသိုၵ်းဢၼ်ဝႃႈၼၼ်ႉ မၼ်းမီးၼႃႈတီႈၵုမ်းၵမ်သိုၵ်း။ ၵုမ်းၽၢႆႇသိုၵ်းၼၼ်ႉ ၼိုင်ႈၼၼ်ႉ မီးၼႃႈတီႈၵုမ်းၵမ်သိုၵ်း။ ဝႆႉ ပုၵ်ႉၵူၼ်းတပ်ႉၵွင်ၼႆၵေႃႈ ၵုမ်းၵမ်ၼႂ်းတပ်ႉၵွင်။ ပေႃးပဵၼ်တပ်ႉၸုမ်းၼႆၵေႃႈ ၵုမ်းၵမ်ၼႂ်းတပ်ႉၸုမ်း။ ပေႃးၵုမ်းၵမ်ၼႆ တေႁဵတ်းသင်ဢႃႈ။ ၼိုင်ႈ တေလႆႈၸတ်းၵၢၼ် ၸွပ်ႇသွၵ်ႈႁႃၶၢဝ်ႇတႃႇသေႇ၊ ၸွပ်ႇသွၵ်ႈႁႃၼႃႈလိၼ် ၸွပ်ႇသွၵ်ႈႁႃၶၢဝ်ႇ ဢၼ်ၼၼ်ႉပဵၼ်ၼႃႈတီႈၽၢႆႇသိုၵ်းဢႃႈ။ သွင် ၸွပ်ႇသွၵ်ႈႁႃတိုၵ်း ဢၼ်ၼၼ်ႉၼႃႇ ၸွပ်ႇသွၵ်ႈတွမ်တိုၵ်း ဢၼ်ၼၼ်ႉၵေႃႈ ငွႆးယိုဝ်း ပဵၼ်ၼႃႈတီႈသိုၵ်းဢႃႈ။ သၢမ်မႃးၵေႃႈ သူၼ်းတုမ်ၵူၼ်းမိူင်း ၵူၼ်းမိူင်းပေႃးလႆႈပွင်ႇၸႂ် ပၵ်းပိူင်လၵ်းမၢႆသိုၵ်းႁဝ်း လွင်ႈယူႇလွင်ႈၵိၼ်ႁဝ်း ၵွပ်ႈပိူဝ်ႈသိုၵ်းဢၼ်ဝႃႈၼၼ်ႉ မၼ်းယူႇၼႂ်းၵႄႈၵူၼ်းမိူင်း။ သီႇမႃးၵေႃႈ လူဝ်ႇပႂ်ႉထွမ်ႇၶေႃႈၸီႉသင်ႇ တီႈငဝ်ႈငုၼ်းပွင်ၵၢၼ်သိုၵ်း ဢၼ်ၼၼ်ႉပဵၼ်ၼႃႈတီႈၽၢႆႇသိုၵ်း။ ၼႃႈတီႈဢုပ်ႉပိူင်ႇ ၼႃႈတီႈဢုပ်ႉပိူင်ႇဢၼ်ဝႃႈၼၼ်ႉ မၼ်းၵဵဝ်ႇၵပ်းလွင်ႈၵူၼ်းမိူင်း။ ၼိုင်ႈၼႆႉ ၵဵပ်းသၢႆမၢႆၵူၼ်း သၢႆမၢႆၵူၼ်းၵိုၵ်းႁိူၼ်း သၢႆမၢႆလင်ႁိူၼ်းတၼ်း သၢႆမၢႆၵျွင်းမုၼ်ၸဝ်ႈ ဢၼ်ၼၼ်ႉပဵၼ်ၼႃႈတီႈဢုပ်ႉပိူင်ႇ။ သွင် ၵဵပ်းသိုၵ်း တႃႇတေၵဵပ်းသိုၵ်းၼႆႉ ၵွပ်ႈပိူဝ်ႈဝႃႈ ၼႃႈတီႈဢုပ်ႉပိူင်ႇၼႆႉ ၶဝ်မီးသၢႆမၢႆ ၶဝ်ၵဵပ်းသၢႆမၢႆ လူဝ်ႇလႆႈၵဵပ်းသိုၵ်းၼႆႉ ပဵၼ်ၼႃႈတီႈၶွင်ၶဝ်။ မၢင်ပွၵ်ႈၵေႃႈ ပိူၼ်ႈတပ်ႉသိုၵ်းမီးၸွႆႈၼၼ်ႉၵေႃႈ ႁူမ်ႈႁွမ်းၵၼ်ၼႆလႄႈ ၸွႆႈၵၼ် တႃႇတေၵဵပ်း။ သၢမ် သူၼ်းတုမ်ၵူၼ်းမိူင်း ႁႂ်ႈပေႃးပွင်ႇၸႂ် ပၵ်းပိူင်လၵ်းမၢႆ မုၵ်ႉၸုမ်းႁဝ်းလႄႈ ၶေႃႈယိူင်းဢၢၼ်းမုၵ်ႉၸုမ်းႁဝ်း။ သီႇ ယိုဝ်းသိုၵ်းမုတ်ႉ ဢၼ်ၼႆႉပဵၼ်ပၵ်းပိူင်ဢုပ်ႉပိူင်ႇ။ ၵွပ်ႈၼၼ် ၽၢႆႇဢုပ်ႉပိူင်ႇၼႆႉ သမ်ႉလူဝ်ႇၵုမ်းၵမ်ၵူၼ်းမိူင်း ၵဵဝ်ႇၵပ်းလွင်ႈၵူၼ်းမိူင်း ဢုပ်ႉပိူင်ႇၼႆႉ။ ၽၢႆႇသိုၵ်းၼႆႉ ၵဵဝ်ႇၵပ်းလွင်ႈသိုၵ်း၊ ၽၢႆႇဢုပ်ႉပိူင်ႇၼႆႉ ၵဵဝ်ႇၵပ်းလွင်ႈၵူၼ်းမိူင်း။ လူဝ်ႇလႆႈသူၼ်းတုမ်ၵူၼ်းမိူင်းၸိူင်ႉႁိုဝ်၊ ၵူၼ်းမိူင်းမီးဢပျတ်ႈတၢင်းၽိတ်းမႃး လူဝ်ႇလႆႈတႅပ်းတတ်းတြႃးၸိူင်ႉႁိုဝ်၊ လူဝ်ႇလႆႈပၼ်တၢမ်ႇၸိူင်ႉႁိုဝ်ၼၼ်ႉ မၼ်းၵဵဝ်ႇၵပ်းလွင်ႈၵၢၼ်ဢုပ်ႉပိူင်ႇတင်းမူတ်း။ ၵမ်းၼႆႉသမ်ႉ ၽၢႆႇငိုၼ်း ၽၢႆႇငိုၼ်းၼႆႉ မီးသင်ၼႆ ၼိုင်ႈ ၵဵပ်းငိုၼ်းဢၼ်ၵမ်ႉၸွႆႈ၊ ၵဵပ်းငိုၼ်းၵမ်ႉၸွႆႈ ၵဵဝ်ႇၵပ်းလွင်ႈၶွၼ်ႇ။ သွင်မႃးၵေႃႈ ၵႃႉၶၢႆ၊ သၢမ်မႃးၵေႃႈ သူၼ်းတုမ်။ ၵဵပ်းၶွၼ်ႇၼႆႉ ၵဵပ်းၶွၼ်ႇ ၸွမ်းၼင်ႇပိူင်မုၵ်ႉၸုမ်းၼၼ်ႉ ႁဝ်းတႅပ်းတတ်းဝႆႉ ၼႂ်းမုၵ်ႉ ၼႂ်းပိူင်ႁဝ်းမီးဝႆႉ တေလႆႈၵဵပ်းၸိူင်ႉႁိုဝ် ၸိူင်ႉႁိုဝ် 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 ႁဝ်းတႅပ်းတတ်းဝႆႉ တေလႆႈၵဵပ်းၸွမ်းပိူင်ဢၼ်ၼၼ်ႉ။ ပူၼ်ႉၼႆၵေႃႈ မီးတၢင်းၽိတ်းယဝ်ႉ။ ၵႃႉၶၢႆ ၵဵဝ်ႇၵပ်းလွင်ႈၵႃႉၶၢႆၼေႃႈ ၼႆႉ တေလႆႈၵႃႉၶၢႆ မိူၼ်ၼင်ႇ ပၵ်းပိူင်ၵၢၼ်ၵႃႉၶၢႆ။ ၵႃႉၶၢႆ ဢဝ်ၵႂႃႇလႄႈ ၵႂႃႇတဵၵ်းတဵင်သိုဝ်ႉ တဵၵ်းသိုဝ်ႉတဵၵ်းၶၢႆ ဝၢင်းၶပ်းပၼ်ၵူၼ်းမိူင်းၸိူဝ်းၼၼ်ႉ ဢၼ်ၼႆႉၽိတ်းပၵ်းပိူင်။ ႁဝ်းပဵၼ်ၸဝ်ႈၼႃႈတီႈ ၽၢႆႇႁႃငိုၼ်းဢႃႈ မိူဝ်ႈလဵဝ် ပဵၼ်ၼႃႈတီႈၶဝ်တင်းမူတ်းဢႃႈ။ ၸႂ်ႈယဝ်ႉ ပဵၼ်ၼႃႈတီႈၸဝ်ႈၵဝ်ႇ။ ၵူၺ်းၵႃႈ ၵၢၼ်ၵႃႉၶၢႆၼၼ်ႉ ၵႃႈၶျႃႉဢမိင်ႉႁေလႄႈ ဝၢင်း တဵၵ်းသိုဝ်ႉတဵၵ်းၶၢႆ ပေႃးဝႃႈဢမ်ႇပၼ် ပေႃးဝႃႈသိုဝ်ႉဢမ်ႇလႆႈ ပၼ်တၢမ်ႇပိူၼ်ႈ ဢၼ်ၼႆႉ ဢမ်ႇထုၵ်ႇ။ ၵၢၼ်ၵႃႉၶၢႆၼၼ်ႉၼႆႉ တေလႆႈ ၸွမ်းပိူင်ၵၢၼ်ၵႃႉၶၢႆ မိူၼ်ၵူၼ်းမိူင်းၵႃႉၶၢႆ။ ၵဝ်ဢၼ်မိင်ႉသိုဝ်ႉၵႂႃႇလႄႈ ၵႂႃႇတဵၵ်းသိုဝ်ႉတဵၵ်းၶၢႆ ဢၼ်ၼၼ်ႉမၼ်းလၢႆ ဢၼ်ၼၼ်ႉၵေႃႈၽိတ်း။ ၵမ်းၼႆႉ သူၼ်းတုမ်ၼႆႉၼႃႇ ၽၢႆႇငိုၼ်းၶဝ် လူဝ်ႇလႆႈသူၼ်းတုမ်ၵူၼ်းၵႃႉ။ ၵူၼ်းၵႃႉၵူႈတီႈတီႈၼႆႉ ႁဝ်းၶဝ်ႈဢွၵ်ႇႁႃၵူၼ်းၵႃႉၼႆႉ ႁဝ်းလူဝ်ႇလႆႈမေႃသူၼ်းတုမ်ၶဝ် ႁႂ်ႈၶဝ်ပိူဝ်ႈၸၢင်ႈမႃးၸွႆႈထႅမ်ႁဝ်း ႁႂ်ႈၶဝ်ပွင်ႇၸႂ် ၶႂ်ႈၸွႆႈထႅမ်ႁဝ်းၼႃႇ။ ၵူၼ်းၵႃႉၼႆႉ ပဵၼ်ၽၢႆႇငိုၼ်းၵမ်ႉၸွႆႈ။ ၵမ်းၼႆႉ ၽၢႆႇပႃႇမႆႉ ၶတ်းသၢင်ႈၽၢႆႇပႃႇမႆႉ ၼင်ႇႁိုဝ်မႆႉတေဢမ်ႇလူႉဢမ်ႇလႅဝ် ထိူၼ်ႇသၽႃႇဝၼႂ်းမိူင်းႁဝ်း။ သွင် ၶတ်းသၢင်ႈၵူၼ်းတႅပ်းမႆႉ ၵူၼ်းၵႃႉမႆႉ ၵူၼ်းၵႃႉၵူၼ်းၶၢႆၸိူဝ်းၼႆႉ ဢမ်ႇလႆႈဢၶႂၢင်ႉဢဝ်တိင်ႇဢဝ်ၸိုင် ဢမ်ႇလႆႈၵႃႉမႆႉ။ ၽႂ်သမ်ႉလၵ်ႉႁဵတ်းလၵ်ႉသၢင်ႈ။ သၢမ် ဢဝ်ၶၢဝ်ႇ။ သီႇ ၵေႃႈသူၼ်းတုမ်။ ၼႂ်းၵၢၼ်ၼိုင်ႈၼႃႈတီႈၼႆႉ မၼ်းတေလႆႈမီးသီႇႁွင်ႈၵၢၼ်လူင်ၼႆႉ သီႇႁွင်ႈၵၢၼ်ဢၼ်ၼႆႉ ၼိုင်ႈၼႃႈတီႈ။ ၵွပ်ႈၼႆ လူဝ်ႇႁူႉပုၼ်ႈၽွၼ်း လူဝ်ႇပုၼ်ႈၽွၼ်းမၼ်း ဢၼ်တူဝ်ၼႆႉ။ ၼိုင်ႈၼႃႈတီႈၼႆႉ ဢႃႇၼႃႇမီးတီႈလဵဝ်၊ ဢႃႇၼႃႇမီးတီႈဢုပ်ႉပိူင်ႇဢၼ်လဵဝ်၊ ဢႃႇၼႃႇမီးတီႈၽၢႆႇသိုၵ်းဢၼ်လဵဝ်၊ ဢႃႇၼႃႇမီးတီႈၽၢႆႇပႃႇမႆႉဢၼ်လဵဝ်။ ၵွပ်ႈပိူဝ်ႈပၼ်ဝႆႉၵၢၼ်ၵၼ်ၼႃႇ ဝၼ်းမိူဝ်ႈၼႆႉ ၼႃႈတီႈၼႆႉ ပဵၼ်ၼႃႈတီႈၵဝ်၊ ဢႃႇၼႃႇမီးတီႈၵဝ်တင်းမူတ်းလႄႈၼႆ ဢၼ်ၼၼ်ႉတႄႉ ဢၼ်ၼၼ်ႉ တွင်ႈၶဝ်ႈၸႂ်ဝႆႉတူဝ်ၼႆႉ။ ၼႃႈတီႈပုၼ်ႈၽွၼ်းမၼ်း ၼႃႈပုၼ်ႈၽွၼ်းမၼ်း ၼႃႈတီႈၽၢႆႇပႃႇမႆႉၼႆႉ မၼ်းတေလႆႈၵုမ်းၶတ်းသၢင်ႈပႃႇမႆႉတင်းမူတ်းလႄႈ။ ၵဵဝ်ႇၵပ်းလွင်ႈပႃႇမႆႉၼႆႉ မၼ်းမီးဢႃႇၼႃႇၵၼ်ၼႃႇ၊ ဢမ်ႇလႆႈတႅပ်းမႆႉ ဢမ်ႇလႆႈၵႃႉမႆႉ။ ၼၼ်ႉ ဢႃႇၼႃႇမၼ်း လူဝ်ႇလႆႈတီႉ လူဝ်ႇလႆႈၺွပ်း လူဝ်ႇလႆႈပၼ်တၢမ်ႇ မီးတီႈမၼ်းဢႃႈ။ ပေႃးၵဵဝ်ႇၵပ်းလွင်ႈမႆႉ ၵဵဝ်ႇၵပ်းလွင်ႈၵူၼ်းမိူင်း လူဝ်ႇလႆႈၵဵပ်းသိုၵ်း လူဝ်ႇလႆႈယွၼ်းသၢႆမၢႆ ၵူၼ်းတင်းသဵင်ႈ ဢၼ်ၼၼ်ႉ ပဵၼ်ၼႃႈတီႈဝႆႉဢုပ်ႉပိူင်ႇၼၼ်ႉၼႃႇ။ ၽိတ်းမႃးပၵ်းပိူင်မႃး လူဝ်ႇလႆႈပၼ်တၢမ်ႇ ပဵၼ်ၼႃႈတီႈဢုပ်ႉပိူင်ႇၵူၼ်းမိူင်းၼၼ်ႉၼႃႇ။ ၵွပ်ႈပိူဝ်ႈ ၽၢႆႇဢုပ်ႉပိူင်ႇၼႆႉ မၼ်းၵဵဝ်ႇၵပ်းလွင်ႈၵူၼ်းမိူင်း။ လၢတ်ႈၼႄႁူဝ်ၶေႃႈ ဢၼ်ယႂ်ႇ ဢၼ်ယႂ်ႇမၼ်းဝႆႉ တူဝ်လႆႈၵဵပ်းသိုၵ်းၼႆၵေႃႈ ပဵၼ်တီႈဢုပ်ႉပိူင်ႇၼၼ်ႉၼႃႇ။ ၵေႃႈ ၽၢႆႇသိုၵ်းၼႆၵေႃႈ ၵဵဝ်ႇၵပ်းလွင်ႈၵုမ်းၵမ်သိုၵ်း လူဝ်ႇလႆႈ တပ်ႉၸုမ်းၼႆႉ လူဝ်ႇၵုမ်းၵမ်တပ်ႉၵွင်ၼႃႇ၊ မီးသၢမ်တပ်ႉၵွင် လူဝ်ႇၵုမ်းၵမ်သၢမ်တပ်ႉၵွင်မၼ်းၼႃႇ။ ၼႆႉ ၼင်ႇႁိုဝ် သိုၵ်းမၼ်းတေဢမ်ႇၵႂႃႇၽိတ်းပၵ်းပိူင်ၵူၼ်းမိူင်းဝႃႈ၊ ၼင်ႇႁိုဝ်တေဢမ်ႇၵႂႃႇႁဵတ်းၽိတ်းဝႃႈ ၸႃႉၵႂႃႇတင်းသဵင်ႈ လူဝ်ႇၵုမ်းၵမ်တပ်ႉမၼ်းႁႂ်ႈလႆႈ။ ယဝ်ႉ လူဝ်ႇလႆႈၸွပ်ႇသွၵ်ႈ လူဝ်ႇလႆႈႁႃတိုၵ်း၊ ပေႃးမီးၶေႃႈၸီႉသင်ႇၽႅၼ်ၵၢၼ်သိုၵ်းမႃး လူဝ်ႇထွမ်ႇၽႅၼ်ၵၢၼ်သိုၵ်းၼၼ်ႉဢၼ်လဵဝ်။ ၼႆႉပဵၼ်ၼႃႈတီႈတပ်ႉသိုၵ်းဢႃႈ။ ပေႃးၸီႉသင်ႇၵႂႃႇတူင်ႉၵႂႃႇလႄႈ တပ်ႉသိုၵ်းၼၼ်ႉ လူဝ်ႇလႆႈတူင်ႉၵႂႃႇမူတ်းဢႃႈ။ မၼ်းလူဝ်ႇၵုမ်းၵမ်ၼႃႈတီႈတပ်ႉသိုၵ်း တပ်ႉၸုမ်းမၼ်းၼၼ်ႉၼႃႇ။ ဢၼ်ၼၼ်ႉပဵၼ်ၼႃႈတီႈၽၢႆႇသိုၵ်း။ ၵေႃႈၼႆ ထၢမ်ၵူၺ်းၵႃႈ ဢၼ်ပဵၼ် ၼႂ်းၵႃႈသီႇၼႆႉ ၼိုင်ႈၼႃႈတီႈ မၼ်းတေမီးသီႇၸုမ်းၼႆႉ ၼိုင်ႈၼႃႈတီႈ တေမီးသီႇၸုမ်းၸိူင်ႉၼႆ။ ၵေႃႈ သီႇၸုမ်းၸိူင်ႉၼႆႁမ်ႉ ၵမ်းၼႆႉႁမ်ႉ ၸၼ်ႉလႆႈပုၼ်ႈၽွၼ်း၊ ပုၼ်ႈၽွၼ်းၼႆႉ ပုၼ်ႈၽွၼ်း မႂ်ႇပုၼ်ႈၽွၼ်းမၼ်းၼႃႇ။ ဢူဝ်း မႃးၼႃႈတီႈ ၽူႈၵွၼ်းတပ်ႉၸုမ်း မၼ်းပဵၼ်ၸဝ်ႈသိုၵ်းဢေႃႈ။ ၵဝ်ပဵၼ်ၽၢႆႇဢုပ်ႉပိူင်ႇဢေႃႈ၊ ၵဝ်ပဵၼ်ၽၢႆႇပႃႇမႆႉဢေႃႈ၊ ၵဝ်ပဵၼ်ၽၢႆႇငိုၼ်းဢေႃႈ ၼႆၼႃႇ။ ၵဵဝ်ႇၵပ်းလွင်ႈၸၼ်ႉ ယႃႇထူး ၽူႈၵွၼ်းတပ်ႉၸုမ်းၼၼ်ႉ မီးယူႇၵႃႈၼၼ်ႉၼၼ်ႉ တေလႆႈမေႃထွမ်ႇ ၽူႈၵွၼ်းတပ်ႉၸုမ်းၼၼ်ႉ။ ထၢမ်ၼႃႈၶၢႆတႃ ၽူႈၵွၼ်းတပ်ႉၸုမ်းၼၼ်ႉလႄႈ တေႁဵတ်းပၢင်ၵုမ်ၵူၼ်းမိူင်း ၼႆၵေႃႈ ၽူႈၵွၼ်းတပ်ႉၸုမ်းမီးယူႇ ႁဝ်းၵေႃႈၵႂႃႇၽိတ်ႈပႃး ႁႂ်ႈၽူႈၵွၼ်းတပ်ႉၸုမ်း လႆႈမႃးပၼ်သပေႃးတြႃး။ တႄႉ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  ဢမူႉ ပေႃးပဵၼ်ဢမူႉယႂ်ႇၼႆၵေႃႈ ၽိတ်ႈပႃး ႁႂ်ႈၽူႈၵွၼ်းတပ်ႉၸုမ်းၼၼ်ႉ ႁူႉၸွမ်း တႅပ်းတတ်းပၼ်တၢင်းႁၼ်ထိုင်ၸွမ်း။ ၵူၼ်းမႃးႁဵတ်းမႆႉ ႁဝ်းလူဝ်ႇၵႂႃႇ ၵူၼ်းမႃးလၵ်ႉႁဵတ်းမႆႉ ပဵၼ်ၵူၼ်းမိူင်းၵၼ်ၼႃႇ မိူဝ်ႈလႂ်ႁဝ်းတေၵႂႃႇၺွပ်းဢႃႈ၊ ႁဝ်းၵႂႃႇၺွပ်းမႃးယဝ်ႉၵေႃႈ ႁဝ်းၵေႃႈတၢင်ႇထိုင်၊ မိူဝ်ႈၵႂႃႇၺွပ်းလၵ်ႉၵေႃႈလႆႈ ၵႂႃႇၺွပ်းမႃးယဝ်ႉ ႁဝ်းတၢင်ႇထိုင်ဝႃႈ ၵူၼ်းၵႃႉမႆႉၼႆၶႃႈ ၸဝ်ႈသိုၵ်းၼၼ်ႉ တေလႆႈႁူႉၸွမ်းတႃႇသေႇ။ ယႃႇပေဝႃႈ ၼႃႈတီႈၽၢႆႇပႃႇမႆႉႁဝ်းလူင် ႁဝ်းၶႂ်ႈႁႂ်ႈႁဵတ်းၵႂႃႇ ႁဝ်းပဵၼ်ၼႃႈတီႈဢုပ်ႉပိူင်ႇ ႁဝ်းၶႂ်ႈႁႂ်ႈၵေႃႈႁဵတ်းၵႂႃႇဢႃႈ။ ဢၼ်ၼၼ်ႉပွင်ႇဝႃႈ ႁဝ်းဢမ်ႇမီးလွင်ႈၵႂၢမ်းႁူႉႁူမ်ႈမိုဝ်းၵၼ်။ ယဝ်ႉၵေႃႈၼႆ ၵွပ်ႈပိူဝ်ႈဝႃႈ ၼႃႈတီႈၼၼ်ႉ မၼ်းပဵၼ်ၸဝ်ႈသိုၵ်းဝႆႉလႄႈ ၵုမ်းဝႆႉၼႃႈတီႈတပ်ႉၸုမ်းဝႆႉ ၵူၺ်းမၼ်းၵုမ်းၼႃႈတီႈ မၼ်းၵုမ်းတပ်ႉၸုမ်းမၼ်း မၼ်းပဵၼ်ၸဝ်ႈသိုၵ်းဝႆႉ ဢမ်ႇဝႃႈၽၢႆႇပႃႇမႆႉ ဢမ်ႇဝႃႈၽၢႆႇဢုပ်ႉပိူင်ႇ ဢမ်ႇဝႃႈၽၢႆႇသိုၵ်း ဢမ်ႇဝႃႈၽၢႆႇငိုၼ်း ၵမ်းၼႆႉ ပေႃးဝႃႈၽိတ်းမႃးၼႆ ၸဝ်ႈသိုၵ်းၼၼ်ႉ မီးၼႃႈတီႈတၵ်းၸၢင်ႈမူၼ်ႈမႄး ၵွပ်ႈဝႃႈ မၼ်းၸၢင်ႈတုမ်ႉတိူဝ်ႉမုၵ်ႉၸုမ်း။ ပေႃးလႆႈတုမ်ႉတိူဝ်ႉမုၵ်ႉၸုမ်းၼႆ ၸဝ်ႈသိုၵ်းၵေႃႉၼၼ်ႉ မီးၼႃႈတီႈတႃႇတေတၵ်းၸၢင်ႈမူၼ်ႈမႄး။ ပေႃးၽိတ်းလိုၵ်ႉလၢမ်းမႃး ဢဝ်ဢယေးလႆႈ။ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ် ပွင်ႇၸႂ် လွင်ႈၼႆႉဢိတ်းၼိုင်ႈ။ ၼႃႈတီႈၼိုင်ႈၼႆႉ ၼႃႈတီႈၼိုင်ႈၼႆႉ ႁဝ်းၶႃႈတႅပ်းတတ်းပၼ်ၵၼ်ၼေႃႈ ဝၼ်းမိူဝ်ႈၼႆႉ ၼႃႈတီႈပုၼ်ႈၽွၼ်းၵေႃႈၼႆႉ တႅပ်းတတ်းဝႆႉၵၼ်ၼႃႇ။ ၵေႃႈၼႆ ၼႃႈတီႈၶဵတ်ႇလႅၼ်ၼႆႉ ႁဝ်းတႅပ်းတတ်းဝႆႉ ၼႃႈတီႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ ၼႆႉ ႁဝ်းတႅပ်းတတ်းဝႆႉၵွၼ်ႇၼႃႇ။ ၼႂ်းၼႃႈတီႈႁဝ်းၼႆႉ ဢၼ်ၼႆႉ ႁဝ်းလူဝ်ႇဝႃႈ ၼႃႈတီႈ 1 ၼႃႈတီႈ 2 ၼႃႈတီႈ 3 ၼႃႈတီႈ 4 ၼႃႈတီႈ 5 ၼႃႈတီႈ 6 ၼႃႈတီႈ 7 ၼႃႈတီႈ 8 ၼႃႈတီႈ 9 တေႃႇထိုင်ၼႃႈတီႈ 22 ၼႆႉ ႁဝ်းတႅပ်းဝႆႉပဵၼ်ၼႃႈတီႈၵၼ်ၼႃႇ။ ဢၼ်ၼၼ်ႉပဵၼ်ၼႃႈတီႈ ဢမ်ႇၶၢႆႉၵၢင်လႂ်။ ဢၼ်ဝႃႈၸိုဝ်ႈတပ်ႉၸုမ်း 198 ဝႃႈ ဢၼ်ဝႃႈတပ်ႉၸုမ်း 759 ဝႃႈ တပ်ႉၵွင် 363 ဝႃႈ 364 ဢၼ်ဝႃႈၼႆႉ ဢၼ်ၼၼ်ႉပဵၼ်ၸိုဝ်ႈတပ်ႉၵွင် တပ်ႉၸုမ်း ဢမ်ႇၸႂ်ႈၸိုဝ်ႈၼႃႈတီႈ။ တွင်ႈၶဝ်ႈၸႂ်ဝႆႉတူဝ်ၼၼ်ႉ။ ၸဝ်ႈၵဝ်ႇ ၼႃႈတီႈၼိုင်ႈလႄႈၼႃႈတီႈၼၼ်ႉ တေၶဝ်ႈဢွၵ်ႇၵၼ်ၼႆႉ လူဝ်ႇလႆႈပွင်ႇလႅင်း ၵမ်းၼႆႉၶႃႈ။ ဢူႈမႃႇ ၼႃႈတီႈ 2 ၼႃႈတီႈ 3 တေ တပ်ႉၸုမ်း 363 တေမႃးၼႃႈတီႈ 1 ဢၼ်ၼႆႉၵေႃႈ လူဝ်ႇလႆႈပွင်ႇလႅင်းၵၼ်ၼႆ ၸင်ႇၶႂ်ႈမႃး။ ပေႃးဢမ်ႇပွင်ႇလႅင်း ပဵၼ်သင်ဢႃႈ သိုၵ်းတေႃႇသိုၵ်းၵၼ်ဝႃႈၼႆ ၸၢင်ႈယိုဝ်းၽိတ်းၵၼ် ၸၢင်ႈယိုဝ်းၽိတ်းၵၼ်။ ပေႃးဝႃႈပွင်ႇလႅင်းၵၼ်ၼႆၵႂႃႇၼႆၼႆႉ ၸၢင်ႈယိုဝ်းၽိတ်းၵၼ် လူဝ်ႇလႆႈဢဝ်ၶၢဝ်ႇပၼ်ၵၼ်ၼႄႇ လူဝ်ႇလႆႈၸွႆႈထႅမ်ၵၼ်ၼႄႇ။ ၵေႃႈပိူဝ်ႈၶွပ်ႇလႅၼ်ၼႃႈတီႈ ဢၼ်ပိူၼ်ႈတူင်ႇဝူင်း ဢၼ်ပိူၼ်ႈၶႅၼ်ႈဝႆႉၼၼ်ႉ ၸဝ်ႈၵဝ်ႇၼႆႉ ပဵၼ်တူင်ႉၼိုင်ၼႂ်းၼႃႈတီႈတူင်ႇဝူင်းဢၼ်ၼႆႉဢေႃႈ ၼႆ ပိူၼ်ႈတႅပ်းတတ်းဝႆႉ လူဝ်ႇလႆႈတူင်ႉၼိုင်ၼၼ်ႉၼၼ်ႉၵူၺ်း။ ပေႃးၽၢတ်ႇဢွၵ်ႇၼႃႈတီႈၼၼ်ႉ လူဝ်ႇလႆႈတၢင်ႇတၢင်းၼိူဝ်ထႅင်ႈၵွၼ်ႇ။ ယဝ်ႉၵေႃႈ လူဝ်ႇလႆႈပွင်ႇလႅင်း ၸႅင်ႈလႄႈၵႂႃႇ ႁၢင်ႈၼႃႈတီႈၵၼ်ၼႆႉ မီးၵၢၼ်သင်လႄႈၵႂႃႇ။ ဢမ်ႇဝႃႈတပ်ႉသိုၵ်း ဢမ်ႇဝႃႈဢုပ်ႉပိူင်ႇၼႆႉ တပ်ႉသိုၵ်း 198 ၼႆႉ ၼႃႈတီႈ 198 ၼၼ်ႉ မီးဢႃႈ ၵမ်းၼႆႉ တႃႇတေတူင်ႉၼိုင်သိုၵ်းဢႃႈၼႆႉ ဢမ်ႇၸႂ်ႈဝႃႈ ၼႃႈတီႈ 198 တႃႇတေတူင်ႉၼိုင်သိုၵ်းၼႆႉ ၶွပ်ႇဝူင်းၶႃႈၼႆႉ ဢဝ်တႅပ်းတတ်းဝႆႉပၼ်ၼႃႇ။ ၼႂ်းၼႃႈတီႈဢုပ်ႉပိူင်ႇၵူၼ်းမိူင်းၼႆႉၵေႃႈ ၵမ်းၼႆႉ တပ်ႉ 362 ဢၼ်ၼႆႉ ပဵၼ်တႃႇၵူၼ်းမိူင်းၼႆႉ ယူႇဝႆႉၼႃႈတီႈၼႆႉ တႅပ်းတတ်းဝႆႉပၼ်ၼႃႇ။ ပေႃးဢွၵ်ႇၼႃႈတီႈၼႆႉ လူဝ်ႇလႆႈတၢင်ႇ၊ ပေႃးဢွၵ်ႇၼႃႈတီႈၼႆႉ လူဝ်ႇလႆႈတၢင်ႇ ၽူႈၵွၼ်း ႁွင်ႈၵၢၼ်လူင်ဢုပ်ႉပိူင်ႇၼႂ်းမိူင်း။ ပေႃးဢွၵ်ႇၼႃႈတီႈ ယႃႇပေႃးဢွၵ်ႇၼႃႈတီႈၼၼ်ႉ တေလႆႈ ၵွပ်ႈပိူဝ်ႈၸဝ်ႈသိုၵ်းလူင်ၼၼ်ႉ မီးဝႆႉၵႃႈၼၼ်ႉၵေႃႈၼႃႇ ဢုပ်ႉပိူင်ႇၼႂ်းမိူင်း တေလႆႈၵႂႃႇလႂ်ၵေႃႈလီ မၼ်းတေလႆႈပွင်ႇလႅင်း ၸဝ်ႈသိုၵ်းၵေႃႉၼၼ်ႉ ႁႂ်ႈႁူႉၸွမ်းဝႃႈ ဢေႃႈ တပ်ႉဢၼ်ၼႆႉ ဢွၵ်ႇၵႂႃႇယဝ်ႉ ၶဝ်ႈႁႂ်ႈဢွၵ်ႇ မွၵ်ႇႁႂ်ႈဢွၵ်ႇ ႁႂ်ႈလၢတ်ႈၼႆၼႃႇ။ ဢၼ်ၼၼ်ႉပဵၼ်ထုင်းသၢမ်ယဵၼ်ငႄႈ တႆးႁဝ်းၵေႃႈပႃး သိုၵ်းၵေႃႉတူဝ်ၼၼ်ႉၼႃႇ မၼ်းမိူၼ်ၵၼ်ၼႃႇ။ ၵႃႈၼႆႉ တေလႆႈတူင်ႉ 198 ၼၼ်ႉ မၼ်းတေတူင်ႉဢွၵ်ႇပူၼ်ႉၵႂႃႇၼႃႈတီႈၼၼ်ႉ မၼ်းၵေႃႈလႆႈပွင်ႇၼၼ်ႉလႄႈ တေၵႂႃႇၼႃႈတီႈ 759 လူဝ်ႇလႆႈပွင်ႇဢႃႈ ဢမ်ႇပွင်ႇဢမ်ႇလႆႈ ၼႆႉၵေႃႈၽိတ်း။ 759 လူဝ်ႇမႃးၶဝ်ႈမႃးၼႃႈတီႈ 198 ၼႆႉ လူဝ်ႇလႆႈပွင်ႇဢႃႈ ပေႃးဢမ်ႇပွင်ႇၵၼ်ၼႆၵေႃႈဢမ်ႇလႆႈ။ ၵွပ်ႈပိူဝ်ႈၶွပ်ႇဝူင်းၼႃႈတီႈၼႆႉ ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်း ႁဝ်းပၼ်ဝႆႉၵၼ်ယဝ်ႉ။ လွင်ႈၶဝ်ႈဢွၵ်ႇၼႃႈတီႈ ၶႂ်ႈႁႂ်ႈပွင်ႇၸႂ်ၵၼ်ၼိတ်ႉၼိုင်ႈ။ ယွၼ်ႉလွင်ႈႁဵတ်းၵၢၼ်ႁူမ်ႈၵၼ် မိူဝ်ႈၵႆႈၼၼ်ႉ လူဝ်ႇလႆႈပွင်ႇၸႂ် ပိူဝ်ႈႁဵတ်းၵၢၼ်ႁူမ်ႈၵၼ် မိူၼ်ၼင်ႇၸဝ်ႈပွင်ၶိူဝ်း ၸုမ်းၼႆႉ တူဝ်ယၢင်ႇမၼ်း ၸဝ်ႈပွင်ၶိူဝ်း တေလႆႈပုၼ်ႈၽွၼ်းဢုပ်ႉပိူင်ႇၼႂ်းမိူင်း ၽၢႆႇဝူင်းၼႂ်း မၼ်းၸဝ်ႈတေၵႂႃႇ မၼ်းၼႃႈတီႈၸဝ်ႈပွင်ၶိူဝ်းၼႆႉ မၼ်းမီး ၵမ်းၼႆႉ မၼ်းၶႂ်ႈထတ်းၵႃႈလႂ်ၵေႃႈလႆႈ ၵမ်းၼႆႉ ပိူင်ၵႂႃႇၼႆႉ ၼိုင်ႈ တေလႆႈပွင်ႇဢႃႈ ၸိုင်ဢဝ်ၸိုင် သွင် တေလႆႈ တေၵႂႃႇ 198 တေလႆႈပွင်ႇဢႃႈ 198 ဢဝ်တေၵႂႃႇၸူးၸဝ်ႈတၢင်းပုၼ်ႉၼႃႇ ၵွႆးလူဝ်ႇလႆႈၶႂၢင်ႉတီႈငဝ်ႈၸိုင်ႈၵွၼ်ႇ။ ၵႂႃႇတူၺ်းၵူၼ်း ထတ်းသၢင်ၵူၼ်းမၼ်း မၼ်းပဵၼ်ဢီႈသင်ယူႇ ဢၼ်ၼၼ်ႉ လူဝ်ႇလႆႈပွင်ႇလႅင်းၵၼ်။ ၵၢၼ်သိုၵ်း ပေႃးႁဝ်းဢမ်ႇပွင်ႇလႅင်း ၵဝ်ၶႂ်ႈၵႂႃႇလႂ်ၵႂႃႇၼႆ ၶႂ်ႈၵႂႃႇၼႃႈတီႈလႂ်ၵႂႃႇၼႆ ဢၼ်ၼၼ်ႉ ပွင်ႇဝႃႈ ႁဝ်းဢမ်ႇမီးပိူင်။ တပ်ႉၸုမ်းၼိုင်ႈၵေႃႈ ပႅၵ်ႇဝႆႉဝႃႈ မၼ်းတေၵႂႃႇလႂ် မၼ်းလူဝ်ႇလႆႈလၢႆးငၢၼ်းမႃး တီႈလုမ်းပွင်ၵၢၼ်သိုၵ်းၵွၼ်ႇ၊ ၵေႃႈတၢင်ႇမႃးလႄႈ လုမ်းပွင်ၵၢၼ်သိုၵ်းၵွၼ်ႇ ဝႃႈ ပေႃးဢွၵ်ႇၶွပ်ႇၼႃႈတီႈ ပေႃးဢွၵ်ႇၶွပ်ႇၼႃႈတီႈတႄႉၵေႃႈ ၸဝ်ႈၵဝ်ႇယူႇၵႃႈလႂ် ၵိၼ်ၵႃႈလႂ်ၼၼ်ႉလႄႈ ငဝ်ႈၸုမ်းၸဝ်ႈၵဝ်ႇၼႆႉ လူဝ်ႇလႆႈပွင်ႇလႅင်း လုမ်းပွင်ၵၢၼ်သိုၵ်းတႃႇသေႇ တီႈငဝ်ႈၸတ်းၵၢၼ်ႁဝ်း တပ်ႉႁဝ်း ဝႃႈႁဝ်းထူဝ်းသိုၵ်းၵႂႃႇၵႃႈလႂ်ၼႆႉ ႁဝ်းတေလႆႈပွင်ႇလႅင်းလၢႆးငၢၼ်းတႃႇသေႇ၊ ၵၢၼ်လၢႆးငၢၼ်းႁဝ်းတေလႆႈမီးၵၼ်တႃႇသေႇ။ ပေႃးဢွၵ်ႇၶွပ်ႇၼႃႈတီႈၼႆႉ ပေႃးဝႃႈဢမ်ႇလႆႈဢၶႂၢင်ႉၼၼ်ႉ ဢမ်ႇလႆႈၵႂႃႇ။ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈပွင်ႇၸႂ်ၵၼ်ဝႆႉ။ ၵဵဝ်ႇၵပ်းလွင်ႈၵၢၼ်ၵႃႉၶၢႆၼႆႉ သမ်ၶၼ်သေပိူၼ်ႈ ယႃႇပေဢဝ်ၸိုဝ်ႈမူႇၸုမ်းႁေလႄႈ ၵႂႃႇတဵၵ်းတဵင်ၵူၼ်းမိူင်း ၵႂႃႇတဵၵ်းတဵင်ၵႃႉၶၢႆၼိူဝ်ၵူၼ်းမိူင်းလႃးလႃး။ ၵၢၼ်သူၼ်ႇတူဝ်ႁဝ်း ဢမ်ႇပၼ်ႁဵတ်းဢႃႈ ဢမ်ႇၸႂ်ႈႁဵတ်းဢႃႈ။ ၵူၺ်းၵႃႈ ၵႂႃႇၶျႃႉဢမိင်ႉၼိူဝ်ပိူၼ်ႈ ၶူဝ်းသူၼႆႉ တေဢမ်ႇလႆႈၶၢႆ ပိူၼ်ႈၼွၵ်ႈၸၢၵ်ႇႁႂ်ႈၶၢႆပၼ်ၶဝ် ၶၢႆၶဝ်ၵေႃႈ သေပိူၼ်ႈမီးယူႇ ႁဵင် ႁဝ်းၵႂႃႇပၼ်ဢဝ် 500 ၵူၺ်း ပိူၼ်ႈဢမ်ႇပၼ် ဢမ်ႇလႆႈ ပၼ်တၢမ်ႇ ပိူၼ်ႈမီးယူႇၼၼ်ႉလႄႈ ဢၼ်ၼႆႉ ၽိတ်းပၵ်းပိူင်မုၵ်ႉၸုမ်းၼႆႉ ၵႃႉၶၢႆလႄႈ တေတၢမ်ႇ ပိူၼ်ႈၵႃႉၶၢႆ ပိူၼ်ႈမီး ၵႃႉၶၢႆ ႁဝ်းၵေႃႈ ႁဵတ်းၸွမ်းပၵ်းပိူင်ပိူၼ်ႈ။ ႁဝ်းၸႂ်ႉၵူၼ်းမိူင်း ႁဝ်းႁႂ်ႈၵူၼ်းမိူင်း ႁႂ်ႈလႆႈၵိၼ် ယႃႇပေတဵၵ်းသိုဝ်ႉတဵၵ်းၶၢႆၵူၼ်းမိူင်းၼႆႉ ဢၼ်ၼၼ်ႉၵေႃႈ ဢယေးယႂ်ႇ။ ၵွပ်ႈၸိူင်ႉၼၼ်ၼၼ်ႉလႄႈ ၼင်ႇဝႃႈ သူၸဝ်ႈတေလႆႈမိူဝ်းႁဵတ်းၵၢၼ်ႁူမ်ႈၵၼ်ၼၼ်ႉ ပေႃးဝႃႈပွင်ႇၸႂ် ၼႃႈတီႈပုၼ်ႈၽွၼ်း ၽႂ်ပုၼ်ႈၽွၼ်းမၼ်းၼၼ်ႉ ယၢမ်ႈမီးပၼ်ႁႃမႃးယဝ်ႉဢႃႈ။ ဢၼ်ၼၼ်ႉပဵၼ်ၼႃႈတီႈႁဝ်းဢႃႈ ၶဝ်မႃးႁဵတ်းၸိူင်ႉလႂ်။ ၼႃႈတီႈၽႂ် ၼႃႈတီႈမၼ်းၼႆႉ မၼ်းမီးဝႆႉ။ ၼႃႈတီႈႁဝ်းဢၼ်ဝႃႈၼႆႉ မၼ်းသဵင်ႈလႆႈပႆဢုပ်ႉပိူင်ႇ။ ပေႃးပဵၼ်တပ်ႉသိုၵ်းၼႆ ၼႃႈတီႈၵုမ်းၵမ်ၼႂ်းတပ်ႉသိုၵ်းၼႆ ဢမ်ႇမီးၼႃႈတီႈၵႂႃႇၵုမ်းၵမ်တီႈၵူၼ်းမိူင်း။ ဢၼ်ၼၼ်ႉ ၶႂ်ႈႁႂ်ႈပွင်ႇၸႂ်ၵၼ်ဝႆႉ။ ဝၼ်းမိူဝ်ႈၼႆႉ ၶႂ်ႈပၼ်တၢင်းႁူႉၵႂႃႇၵေႃႈ မီးၶႃႈ။ မႂ်ႇသုင်။